မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶဝ်ၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶွၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင် တူၺ်းပီႈၼွင်ႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ႁဝ်းၶႃႈဢဝ်ၶၢဝ်ႇငၢဝ်းၼႂ်းပီ 2017 ဢၼ်တိုၵ်ႉတေသိုပ်ႇမီးၵႂႃႇၼႂ်းပီ 2018 ၵမ်ႈၽွင်ႈလႄႈ ဢၼ်လီသူၼ်ၸႂ်လၢႆလၢႆလွင်ႈ မႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶဝ်ၶႃႈဢေႃႈ။ မိူဝ်ႈဝၼ်းထီႉ 23 တေႃႇ 27 လိူၼ်ၸၼ်ႇဝႃႇရီႇၼႆႉ ယူႇတီႈၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU သေ ၸတ်းႁဵတ်းပၢင်ဢုပ်ႇၵုမ်ၽိုၵ်းၽွၼ်ႉၼမ်ႉၵတ်ႉ ႁၢင်ႈႁႅၼ်းတႃႇပၢင်ၵုမ်ၵၢၼ်မိူင်းၸၼ်ႉၸိူဝ်ႉၸၢတ်ႈတႆး တီႈဝဵင်းလူင်တူၼ်ႈတီးၶႃႈဢေႃႈ။ ၼႂ်းပၢင်ဢုပ်ႇၵုမ်ၽိုၵ်းၽွၼ်ႉၼႆႉၵေႃႈ ၸတ်းႁဵတ်းတႃႇၶဝ်ႈတင်း 5 ဝၼ်း ဢုပ်ႇၵုမ်လႅၵ်ႈလၢႆႈ လွင်ႈၵၢၼ်မိူင်း လွင်ႈႁူမ်ႇလူမ်ႈ ၵၢၼ်မၢၵ်ႈမီး ၵၢၼ်တီႈလိၼ်လႄႈ ၶူဝ်းၶွင်ၼိူဝ်လိၼ်တႂ်ႈလိၼ် ဢိၵ်ႇလွင်ႈတူင်ႇဝူင်းၵူၼ်း ႁႃႈႁူဝ်ၶေႃႈ။ ဝၢႆးပၢင်ၽိုၵ်းၽွၼ်ႉယဝ်ႉတူဝ်ႈၼၼ်ႉ ၸႅၵ်ႇပဵၼ် 15 ၸုမ်းသေ လူင်းပိုၼ်ႉတီႈႁူပ်ႉထူပ်းၵူၼ်းမိူင်း တင်ႈတႄႇဝၼ်းထီႉ 28 လိူၼ်ၸၼ်ႇဝႃႇရီႇ တေႃႇဝၼ်းထီႉ 5 လိူၼ်ၾႅပ်ႇဝႃႇရီႇ သပ်းလႅင်းဢုပ်ႇၵုမ် ၵဵပ်းၵၢင်ၸႂ်ၵူၼ်းမိူင်းၶႃႈဢေႃႈ။ မိူဝ်ႈဝၼ်းထီႉ 1 လိူၼ်ဢေႇပရႄႇ 2017 ၼႆႉၵေႃႈ မိူင်းႁူမ်ႈတုမ်ပတ်းပိုၼ်ႉ ၸတ်းႁဵတ်းပၢင်လိူၵ်ႈတင်ႈသွမ်ႈ ၼႂ်းမိူင်းတႆးမီးတီႈၼင်ႈ ၽွင်းတႅၼ်းသၽႃးပဝ်ႇဝႆႉပႅတ်ႇတီႈၼင်ႈ၊ ၸႄႈဝဵင်းၵေးသီးသၢမ်တီႈၼင်ႈ၊ ၸႄႈဝဵင်းမိူင်းသူႈသၢမ်တီႈၼင်ႈ၊ ၸႄႈဝဵင်းယွင်ႁူၺ်ႈၼိုင်ႈတီႈၼင်ႈလႄႈ ၸႄႈဝဵင်းၵဵင်းတုင်ၼိုင်ႈတီႈၼင်ႈ။ ပႃႇတီႇႁူဝ်သိူဝ်လႄႈ ပႃႇတီႇသိူဝ်ၽိူၵ်ႇၼႆႉ လိူဝ်သေတီႈၼင်ႈတီႈယွင်ႁူၺ်ႈယဝ်ႉ တီႈၼင်ႈဢၼ်ပဝ်ႇဝႆႉၸဵတ်းတီႈၼင်ႈၼၼ်ႉ ၶဝ်ၶႅင်ႇၼင်ႇၵၼ်။ တီႈပၢင်လိူၵ်ႈတင်ႈသွမ်ႈၼၼ်ႉ ပႃႇတီႇႁူဝ်သိူဝ်ပႄႉႁူၵ်းတီႈၼင်ႈ၊ ၸႄႈဝဵင်းၵေးသီးသၢမ်တီႈၼင်ႈလႄႈ ၸႄႈဝဵင်းမိူင်းသူႈသၢမ်တီႈၼင်ႈ။ တီႈၼင်ႈတီႈယွင်ႁူၺ်ႈတႄႉ ပႃႇတီႇၼူၵ်ႉယုင်းပႄႉၵႂႃႇသေ တီႈၼင်ႈတီႈၵဵင်းတုင်သမ်ႉ ပႃႇတီႇသၢင်ႇသီႈပႄႉၵႂႃႇၶႃႈဢေႃႈ။ မိူဝ်ႈဝၼ်းထီႉ 23 တေႃႇ 25 လိူၼ်ဢေႇပရႄႇ 2017 ၼႆႉသမ်ႉ ၸုမ်းလူင်ပွင်ၸိုင်ႈမိူင်းတႆး ဢွၼ်ႁူဝ်ၸတ်းႁဵတ်းပၢင်ၵုမ်ၵၢၼ်မိူင်းၸၼ်ႉၸိူဝ်ႉၸၢတ်ႈ ၼႂ်းမိူင်းတူင်ႇတၢင်ႇပိုၼ်ႉတီႈ တီႈဝဵင်းလူင်တူၼ်ႈတီး။ ပၢင်ၵုမ်ၵၢၼ်မိူင်းၸၼ်ႉၸိူဝ်ႉၸၢတ်ႈ ၼႂ်းမိူင်းတူင်ႇတၢင်ႇပိုၼ်ႉတီႈၼႆႉ ၵိုင်ႉၵၢင်ႉၸတ်းႁဵတ်းလႄႈ ၽူႈမႃးၶိုၼ်ႈႁွတ်ႈၶဝ် ဢမ်ႇတၼ်းႁၢင်ႈႁႅၼ်းလီငၢမ်းတဵမ်ထူၼ်ႈ ယွၼ်ႉၼၼ် ဢွၼ်ၵၼ်ဢမ်ႇႁၼ်ၸႂ်။ ၼႂ်းပၢင်ၵုမ်ၼၼ်ႉ ၸုမ်းၽႂ်ၸုမ်းမၼ်း ဢၢၼ်ႇၽိုၼ်လိၵ်ႈၼႄ ဢၼ်ၽႂ်လႆႈၶႂ်ႈပဵၼ်။ ၽိုၼ်လိၵ်ႈတင်းသဵင်ႈမီး 70 ၽိုၼ် ၶိုၼ်းၵဵပ်းတွမ်သေ ႁဵတ်းဢွၵ်ႇမႃးၽိုၼ်လိၵ်ႈသၢမ်ၽိုၼ် လွင်ႈၵၢၼ်မိူင်း ၵၢၼ်မၢၵ်ႈမီး လွင်ႈတီႈလိၼ်လႄႈ ၶူဝ်းၶွင်ၼိူဝ်လိၼ်တႂ်ႈလိၼ်။ ၽိုၼ်လိၵ်ႈၼႆႉ သိုပ်ႇတင်ႈတီႈပၢင်ၵုမ်လူင် ပီႁူဝ်ပၢၵ်ႇ 21 ပၢင်လူင် ပွၵ်ႈၵမ်းသွင်ၶႃႈဢေႃႈ။ မိူဝ်ႈႁူဝ်လိူၼ်မေႇ ဝၼ်းထီႉ 4 လႄႈ ဝၼ်းထီႉ 5 ၼၼ်ႉ ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၸတ်းႁဵတ်းပၢင်ၵုမ်ႁူဝ်ႁုပ်ႈပီ တႃႇၶၢဝ်းတၢင်း 2 ဝၼ်း တီႈၵဵင်းမႂ်ႇ ၸိုင်ႈထႆး။ ၸဝ်ႈၶုၼ်ထုၼ်းဢူး ၸွမ်သိုၵ်းလူင်ယွတ်ႈသိုၵ်း၊ ၸွမ်သိုၵ်းလူင်သိူဝ်ထႅၼ်ႈ၊ ၸၢႆးဢၢႆႈပဝ်း ဢိၵ်ႇတူဝ်တႅၼ်းပႃႇတီႇၵၢၼ်မိူင်း ၸုမ်းတူင်ႇဝူင်းၵူၼ်းၸိူဝ်းၼႆႉ ၶဝ်ႈႁူမ်ႈမွၵ်ႈ 60 ၵေႃႉ။ တီႈပၢင်ၵုမ်ၼၼ်ႉ ဢုပ်ႇဢူဝ်းလွင်ႈတႃႇတေၸတ်းႁဵတ်းပၢင်ၵုမ်ၵၢၼ်မိူင်းၸၼ်ႉၸိူဝ်ႉၸၢတ်ႈတႆး လွင်ႈၽွမ်ႉႁူမ်ႈၼႂ်းမိူင်းၼွၵ်ႈမိူင်း ၸဵမ်ၸိူဝ်းၼႆႉ။ လိူဝ်ၼၼ်ႉ တီႈပၢင်ၵုမ်ၼၼ်ႉ လိူၵ်ႈတင်ႈႁူဝ်ပဝ်ႈမႂ်ႇတႃႇ 2017 2018 ႁူဝ်ပဝ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸွမ်သိုၵ်းလူင်ယွတ်ႈသိုၵ်း လႆႈႁပ်ႉတၼ်းႁဵင်းႁူဝ်ပဝ်ႈ CSSU တႃႇ 1 ပီၼႆၶႃႈဢေႃႈ။ မိူဝ်ႈႁၢင်လိူၼ်မေႇ ဝၼ်းထီႉ 24 တေႃႇ 29 ၼႆႉ မီးလွင်ႈၸတ်းႁဵတ်းပၢင်ၵုမ်လူင် ပီႁူဝ်ပၢၵ်ႇ 21 ပၢင်လူင် ပွၵ်ႈၵမ်းသွင် တီႈၼေႇပျီႇတေႃႇ။ တီႈပၢင်ၵုမ်ၼၼ်ႉ ဢုပ်ႇဢူဝ်းလွင်ႈၵၢၼ်မိူင်း ၵၢၼ်မၢၵ်ႈမီး လွင်ႈႁူမ်ႇလူမ်ႈ လွင်ႈၶူဝ်းၶွင်ၼိူဝ်လိၼ်တႂ်ႈလိၼ်လႄႈတီႈလိၼ် ဢိၵ်ႇလွင်ႈတူင်ႇဝူင်းၵူၼ်း ဢၼ်ၵေႃႇႁူမ်ႈသၢင်ႈလွင်ႈငမ်းယဵၼ်မိူင်းႁူမ်ႈတုမ် UPDJC တင်ႈမႃးၼၼ်ႉ ႁူဝ်ၶေႃႈလႂ်ႁူဝ်ၶေႃႈၼၼ်ႉ ၸႅၵ်ႇပဵၼ်ၸုမ်းသေ ဢုပ်ႇဢူဝ်းၵႂႃႇ။ တီႈပၢင်ၵုမ် UPDJC ဢၼ်ၸတ်းႁဵတ်းၼႂ်းဝၼ်းထီႉ 28 တႄႉ တႅပ်းတတ်းပႃးလွင်ႈဝႃႈ ပေႃးၸႄႈမိူင်းတိူင်း တေတႅမ်ႈလွင်ႈပိူင်ငဝ်ႈပိုင်းမိူင်း ႁင်းၽႂ်မၼ်းၼႆ တေဢမ်ႇၽၢတ်ႇဢွၵ်ႇၼႂ်းမိူင်းႁူမ်ႈတုမ် ဢၼ်ဝႃႈၼၼ်ႉ တေတႅမ်ႈသႂ်ႇ ဢမ်ႇတႅမ်ႈသႂ်ႇ ဢၼ်ဝႃႈၼၼ်ႉ ပေႃးပၢင်ၵုမ်လူင်ပွၵ်ႈၵမ်းသၢမ် ၸင်ႇတေဢုပ်ႇၵၼ်ထႅင်ႈၵမ်းၼိုင်ႈ။ ပၢင်ၵုမ်လူင်ဝၼ်းလိုၼ်းသုတ်း ဝၼ်းထီႉ 29 တႄႉ မၵ်းမၼ်ႈၶေႃႈတူၵ်းလူင်းလႆႈၸႂ်ပၢင်ၵုမ်လူင် ၵၢၼ်မိူင်းတူၵ်းလူင်းလႆႈၸႂ်ၵၼ် 12 ၶေႃႈ၊ ၵၢၼ်မၢၵ်ႈမီး 11 ၶေႃႈ၊ ၵၢၼ်တူင်ႇဝူင်းၵူၼ်း သီႇၶေႃႈလႄႈ လွင်ႈၶူဝ်းၶွင်ၼိူဝ်လိၼ်တႂ်ႈလိၼ်လႄႈတီႈလိၼ် 10 ၶေႃႈ၊ တင်းသဵင်ႈ 37 ၶေႃႈ။ လွင်ႈႁူမ်ႇလူမ်ႈတႄႉ ဢမ်ႇတူၵ်းလူင်းၵၼ်လႆႈ။ ဢၼ်လႆႈဢုပ်ႇတႄႉတႄႉဝႃႈဝႃႈတႄႉပဵၼ် မိူင်းၼိုင်ႈမိူင်းတေလႆႈမီးတပ်ႉသိုၵ်းဢၼ်ၼိုင်ႈၵူၺ်းၼၼ်ႉၶႃႈဢေႃႈ။ ပၢင်ၵုမ်ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ဢၼ်ၸတ်းႁဵတ်းၼႂ်းဝၼ်းထီႉ 20 တေႃႇ 22 လိူၼ်ၸူႇလၢႆႇ တီႈၵဵင်းမႂ်ႇ ၸိုင်ႈထႆးၼႆႉ ၺႃးႁၢမ်ႈႁႄႉ။ ႁူဝ်ပဝ်ႈၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း လၢတ်ႈဝႃႈ ပၢင်ၵုမ် CSSU ၶတ်းၶႂၢင်လွင်ႈငမ်းယဵၼ် ဢၼ်ဝႃႈၼၼ်ႉ ဢမ်ႇမီးၶေႃႈၸီႉၸမ်ႈပဵင်းပေႃး။ ၼိုင်ႈၼႆႉ မၼ်းတုမ်ႉတိူဝ်ႉၼမ်ႉၸႂ်ႁဝ်းၼႆႉ ႁဝ်းမီးၸေႇတၼႃႇ ပုၼ်ႈတႃႇႁႂ်ႈမိူင်းႁူမ်ႈတုမ်ၵတ်းယဵၼ် ယဝ်ႉမီးၸေႇတၼႃႇ ပုၼ်ႈတႃႇ NCA ၼႆႉ ႁႂ်ႈလူႉၶေႃႈၼမ်ႉၶေႃႈလူၼ်ႉ။ မိူဝ်ႈလဵဝ်ၼႆႉ ဢၼ်ႁဝ်းၶမ်ၸႂ်ဝႃႈ မၼ်းမီးယူႇသွင်မဵဝ်း ဢၼ်ၶဝ်တႅမ်ႈလိၵ်ႈမႃး ၽွမ်ႉႁဵၼ်းၶႆႈ ၼိုင်ႈမဵဝ်းၼႆႉ ဢၼ်ႁဝ်းဝႃႈ ႁဝ်းၶတ်းၶႂၢင်သၼ်တိၽၢပ်ႈ လွင်ႈငမ်းယဵၼ်မိူင်းမၢၼ်ႈၼၼ်ႉဝႃႈၼႆႉ ႁဝ်းၶတ်းၶႂၢင်တီႈလႂ် ဢၼ်ၼၼ်ႉၵေႃႈၼႃႇ ၶဝ်လီ ၵွပ်ႈဝႃႈႁဝ်းမီးလုမ်းၵူၼ်းတီႈၶဝ်လီပသၢၼ်မႃး။ တီႈသွင်ၼႃႇ ၸုမ်းဢၼ်လူင်းလၢႆးမိုဝ်းၶဝ်ႈမႃးႁူမ်ႈၸွမ်းၵၼ်ဝႃႈၼၼ်ႉ ဢၼ်ပႆႇလူင်းလၢႆးမိုဝ်းမီး SSPP ဝႆႉ။ SSPP ၵေႃႈသမ်ႉ ႁဵတ်းပၸုမ်းၸွမ်း UNFC ၶဝ်တႃႇသေႇ။ ဢၼ်ၼၼ်ႉၵေႃႈ မၼ်းၵေႃႈ ၶတ်းၶႂၢင်တီႈလႂ်။ ၽၢႆႇတပ်ႉသိုၵ်းလႄႈ တင်းဢသူးယႃးၵေႃႈ ၵူပ်ႉၵၼ်တင်း DPN လႄႈ UNFC တႃႇသေႇ။ ဢၼ်ၶဝ်လၢတ်ႈမႃး လွင်ႈၶတ်းၶႂၢင် လွင်ႈငမ်းယဵၼ်ဝႃႈ လွင်ႈပႃးၸုမ်းလူင်ၵိုတ်းသိုၵ်းဢၼ်ၼၼ်ႉ မၼ်းမီးႁဵတ်ႇၽူၼ် မၼ်းမီးလွင်ႈတၢင်းပဵင်းပေႃး။ ယူႇတီႈၵႅမ်ၸွမ်ႁၢၼ်ၶိၼ်သေႃႇ ၽွင်းတၢင်သိုၵ်းမိူင်းမၢၼ်ႈ ၵဵဝ်ႇၵပ်းမိူင်းထႆး လၢတ်ႈတီႈၽူႈမီးပုၼ်ႈၽွၼ်းထႆးဝႃႈ ႁႂ်ႈႁၢမ်ႈႁႄႉပၼ် ယႃႇႁႂ်ႈၸတ်းႁဵတ်းပၢင်ၵုမ်ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU။ ၽၢႆႇၸဝ်ႈၼႃႈတီႈမၢၼ်ႈလၢတ်ႈဝႃႈ ၼႂ်းပၢင်ၵုမ်ၼႆႉ ပႃးၸုမ်းၼွၵ်ႈမၢႆမီႈ လိူဝ်ၼၼ်ႉ ပႃးၵူၼ်းၼွၵ်ႈမိူင်း ဢၼ်မီးၸႂ်ၶႂ်ႈႁႂ်ႈၵၢၼ်မိူင်းမိူင်းမၢၼ်ႈ သုၵ်ႉယုင်ႈသေ ၶဝ်ႈၵႅဝ်ၸွမ်းလႄႈ ၸင်ႇလႆႈႁႄႉႁၢမ်ႈၼႆၶႃႈဢေႃႈ။ ဝၼ်းထီႉ 26 လိူၼ်ဢေႃးၵၢတ်ႉၼႆႉ ၵူၼ်းတႆးပၢႆႈၽေး ဢၼ်သွၼ်ႈယူႇၸွမ်းလႅၼ်လိၼ်တႆးထႆးႁူၵ်းတီႈ ၼႄၵၢင်ၸႂ်တုၵ်းယွၼ်းၸဝ်ႈတႃႇၼၵူႈမိူင်းမိူင်း ႁႂ်ႈသိုပ်ႇၵမ်ႉၸွႆႈပၼ်ၶဝ်ႈၼမ်ႉတၢင်းၵိၼ် ၵူၼ်းပၢႆႈၽေး တုၵ်းယွၼ်းႁႂ်ႈသူၼ်းဢီးပၼ်တပ်ႉသိုၵ်းလူင်ပွင်ၸိုင်ႈ ၵိုတ်းပၢင်တိုၵ်း ၶိုင်ပွင်လွင်ႈငမ်းယဵၼ်ဝႆးဝႆး ႁႂ်ႈထွႆထွၼ်ႁႅင်းသိုၵ်း ဢွၵ်ႇမိူင်းတႆးတင်းသဵင်ႈ ၸဵမ်ၸိူဝ်းၼႆႉ။ ၵူၼ်းတႆးပၢႆႈၽေးၸိူဝ်းၼႆႉ ၺႃးသိုၵ်းမၢၼ်ႈၵၼ်ႉၸၼ်လူလၢႆ ပေႃႉထုပ်ႉၶႃႈႁႅမ်လႄႈ မိူဝ်ႈပီ 1999 ၽၢတ်ႇယၢၼ်ႁိူၼ်းယေး သွၼ်ႈယူႇၼႂ်းပၢင်သဝ်းၵူၼ်းပၢႆႈၽေး ၸွမ်းလႅၼ်လိၼ်တႆးထႆး မီး 6,200 ပၢႆ။ သွၼ်ႈယူႇၸွမ်းပၢင်သဝ်း ၵွင်းမုင်ႈမိူင်း လွႆတႆးလႅင်း လွႆလမ် ၵုင်းၵျေႃႇ လွႆ 30 လႄႈ လွႆၵေႃႇဝၼ်း လႆႈႁပ်ႉတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် တီႈၸုမ်းၵူႈမိူင်းမိူင်းယူႇၽွင်ႈ။ ၵူၺ်းၵႃႈ တႄႇဢဝ်လိူၼ်ဢွၵ်ႇထူဝ်ႇပႃႇ ပီ 2017 ၼႆႉ ဢမ်ႇၵမ်ႉထႅမ်သင်ယဝ်ႉၼႆလႄႈ ၵူၼ်းပၢႆႈၽေး ဢွၼ်ၵၼ်မႆႈၸႂ်ယႂ်ႇလူင်။ လိူၼ်သႅပ်ႇထႅမ်ႇပႃႇ ဝၼ်းထီႉ 1 ၼႆႉ ၸၼ်ႉၸွမ်တူင်ႇၵူၼ်းတႆး Shan Community College ဝဵင်းၵႃႇလီႇ ဢၼ်ၵေႃတႆးဢွၼ်ႁူဝ် ၶတ်းသၢင်ႈႁၢင်ႈပွင်ၼၼ်ႉ တႄႇပိုတ်ႇၸၼ်ႉၸွမ် တႄႇၵၢၼ်သွၼ်ၵၢၼ်ႁဵၼ်းၵႂႃႇဝႆႉယူႇၼႆၶႃႈဢေႃႈ။ ၼၢင်းႁဵဝ်းသႅင် ၶူးသွၼ်ၸၼ်ႉၸွမ် လၢတ်ႈဝႃႈ ဝၼ်းထီႉ 1 လိူၼ်သႅပ်ႇထႅမ်ႇပႃႇၼႆႉ ၸၼ်ႉၸွမ်တူင်ႇၵူၼ်းတႆး ၸတ်းပၢင်ႁပ်ႉလုၵ်ႈႁဵၼ်းမႂ်ႇ။ ဝၼ်းထီႉ 4 လိူၼ်သႅပ်ႇထႅမ်ႇပႃႇသမ်ႉ တႄႇၶဝ်ႈႁွင်ႈႁဵၼ်းပူင်သွၼ်ၵႂႃႇ။ ၶူးပူင်သွၼ်ပၼ် ပဵၼ်ၵူၼ်းၼႂ်းၵေႃတႆးသေ တင်းမူတ်းမီး 10 ၵေႃႉ။ ပီႁႅၵ်ႈ တႄႇသွၼ်သွင်ပၢႆး၊ ပၢႆးသႂ်ႈတူင်ႇဝူင်းၵူၼ်း Social Science လႄႈ ပၢႆးၸတ်းပွင်ၵၢၼ်မၢၵ်ႈမီး Business Administration။ ၽူႈမႃးတၢင်ႇယိုၼ်ႈၶဝ်ႈႁဵၼ်း တင်းမူတ်းမီး 100 ပၢႆ၊ ၽူႈမႃးတွပ်ႇတႃႇၶဝ်ႈၸၼ်ႉၸွမ်မီး 98 ၵေႃႉ။ ဢိင်ၼိူဝ်ၼမ်ႉၵတ်ႉ လိၵ်ႈဢင်းၵိတ်ႉ လိၵ်ႈတႆးသေ ၶတ်းလိူၵ်ႈဢဝ် 50 ၵေႃႉၼႆၶႃႈဢေႃႈ။ ၸဝ်ႈသူၺ်ႇတႅၵ်ႈ ၸဝ်ႈၾႃႉလူင်မိူင်းယွင်ႁူၺ်ႈ ၵေႃႉပဵၼ်ၸွမ်ၸိုင်ႈမိူင်းႁူမ်ႈတုမ်မၢၼ်ႈၵေႃႉႁႅၵ်ႈ ၼွၼ်းၽႄးၶွပ်ႈတဵမ် 55 ပီ။ လုၵ်ႈလၢၼ်ၶိူဝ်းယွင်ႁူၺ်ႈလႄႈ ၽူႈတႅၼ်းၸႄႈဝဵင်းယွင်ႁူၺ်ႈ ႁူမ်ႈၵၼ်ႁဵတ်းၵၢၼ်တၢင်းလီ မႅင်ႇယိုၼ်ႈၵုသူဝ်ႇပၼ် တီႈၼိူဝ်ႁေႃလူင်ယွင်ႁူၺ်ႈ ပွၵ်ႈဢွၼ်တၢင်းသုတ်း။ ပၢင်ႁႅၼ်းတၢၼ်းၼႆႉ ၶိူဝ်းယွင်ႁူၺ်ႈ ၽူႈတႅၼ်းလႄႈ ၵူၼ်းမိူင်းၼႂ်းဝဵင်းယွင်ႁူၺ်ႈ ႁူမ်ႈၵၼ်ၸတ်းႁဵတ်း မိူဝ်ႈဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ။ ၸဝ်ႈၾႃႉလူင်ယွင်ႁူၺ်ႈ ၸဝ်ႈသူၺ်ႇတႅၵ်ႈၼႆႉ ၵိူတ်ႇမိူဝ်ႈပီ 1896၊ ပီ 1927 ၶိုၼ်ႈၼင်ႈႁေႃ ပဵၼ်ၸဝ်ႈၾႃႉလူင်မိူင်းယွင်ႁူၺ်ႈ။ 1948 ဝၼ်းထီႉ 4 လိူၼ်ၸၼ်ႇၼဝႃႇရီႇ ဢဝ်လွတ်ႈလႅဝ်းၵွၼ်းၶေႃတီႈဢင်းၵိတ်ႉယဝ်ႉ လႆႈၶိုၼ်ႈပဵၼ်ၸွမ်ၸိုင်ႈၵေႃႉႁႅၵ်ႈမိူင်းႁူမ်ႈတုမ် တေႃႇထိုင်ပီ 1952။ ထိုင်မႃး 1962 မိူဝ်ႈၸွမ်သိုၵ်းၼေႇဝိၼ်း ယိုတ်းဢႃႇၼႃႇၼၼ်ႉ တူဝ်ၸဝ်ႈသူၺ်ႇတႅၵ်ႈ ၺႃးၵုမ်းၶင်ၼႂ်းၶွၵ်ႈဢိၼ်းသဵင်ႇ တေႃႇပေႃးၼွၼ်းၽႄးသုတ်းမုၼ် ၼႂ်းဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ 1962 ၽွင်းဢႃႇယုၸဝ်ႈလႆႈ 66 ပီ။ ႁေႃလူင်ယွင်ႁူၺ်ႈၵေႃႈ ၸုမ်းသိုၵ်းဢူးၼေႇဝိၼ်း ယိုတ်းဢဝ်ပဵၼ်ၶွင်ၵၢင်ႁၢၼ်ႉတေႃႇမိူဝ်ႈလဵဝ်ၼႆၶႃႈဢေႃႈ။ ဝၼ်းထီႉ 11 လိူၼ်သႅပ်ႇထႅမ်ႇပႃႇ ပွတ်းၼႆႉၼၼ်ႉ ၸွမ်သိုၵ်းလူင်ယွတ်ႈသိုၵ်း ဢွၼ်ႁူဝ်လုၵ်ႈၸုမ်းႁႃႈၵေႃႉသေ ႁူပ်ႉထူပ်းတင်း ၽူႈၵွပ်ႈၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇ တီႈၼေႇပျီႇတေႃႇ လႆႈဢုပ်ႇဢူဝ်းလွင်ႈတေႁူမ်ႈၵၼ် ၽဵဝ်ႈမူၺ်ႉယႃႈမဝ်းၵမ် ပၢႆးယူႇလီ ပၢႆးပိင်ႇၺႃႇ ၸိူဝ်းၼႆႉ။ ပွတ်းဝၼ်းသမ်ႉ ႁူပ်ႉထူပ်းၵႅမ် ၽူႈၵွၼ်းသိုၵ်းသုင်သုတ်း ၸွမ်သိုၵ်းလူင် ၸူဝ်းဝိၼ်းထႅင်ႈ ဢုပ်ႇဢူဝ်းၵၼ်လွင်ႈပၢင်တိုၵ်း တူၵ်းလူင်းလႆႈၸႂ်ၵၼ် တႃႇတေလူတ်းယွမ်းပၢင်တိုၵ်း။ ၾၢႆႇ RCSS/SSA တုၵ်းယွၼ်းဝႃႈ တႃႇတေဢမ်ႇပဵၼ်ပၢင်တိုၵ်းၵၼ်ၼႆႉ ယူႇတီႈၾၢႆႇတပ်ႉသိုၵ်းမၢၼ်ႈ ႁႂ်ႈၵပ်းသိုပ်ႇတိတ်းတေႃႇတင်း လုမ်းၵပ်းသၢၼ် RCSS။ သုၼ်ၵေႃႇသၢင်ႈလွင်ႈၶိုၼ်းလီၵၼ် ၼႂ်းၸိူဝ်ႉၸၢတ်ႈ လႄႈ လွင်ႈငမ်းယဵၼ် NRPC တႅမ်ႈလိၵ်ႈသူင်ႇၸူး တပ်ႉသိုၵ်းၸိုင်ႈတႆး RCSS/SSA ႁႂ်ႈလႆႈႁူပ်ႉထူပ်းတင်း ၽူႈၵွပ်ႈၵုမ်ၸိုင်ႈမိူင်းၼႆလႄႈ တူဝ်ၸွမ်သိုၵ်းလူင်ယွတ်ႈသိုၵ်း ၸင်ႇလႆႈဢွၼ်ႁူဝ်တူဝ်တႅၼ်း ႁူပ်ႉထူပ်းလူင်ပွင်ၸိုင်ႈ ၼူၵ်ႉယုင်း ပွၵ်ႈဢွၼ်တၢင်းသုတ်းၼႆၶႃႈဢေႃႈ။ တပ်ႉသိုၵ်းတဢၢင်း TNLA တင်း တပ်ႉသိုၵ်းၸိုင်ႈတႆး SSPP/SSA ပဵၼ်ပၢင်တိုၵ်းၵၼ် ၼႂ်းဢိူင်ႇမိူင်းယဵၼ် ၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇ မိူဝ်ႈဝၼ်းထီႉ 5 လိူၼ်တီႇသႅမ်ႇပႃႇ ၵၢင်ၶိုၼ်း 9 မူင်း ထိုင် ဝၼ်းထီႉ 6 ၵၢင်ၼႂ် 1 မူင်း။ ၵဵဝ်ႇၵပ်းလွင်ႈပဵၼ်ပၢင်တိုၵ်းၵၼ်ၼႆႉသေ ယူႇတီႈႁွင်ႈၵၢၼ်ပိုၼ်ၽၢဝ်ႇ SSPP/SSA ဢွၵ်ႇဝႆႉဝႃႈ တင်းသွင်ၾၢႆႇ မီးလွင်ႈမၢတ်ႇၸဵပ်းၵမ်ႈၽွင်ႈ၊ တၢင်းၾၢႆႇတပ်ႉသိုၵ်းတဢၢင်းတႄႉ လႆႈလူႉတၢႆသွင်ၵေႃႉ ဝႃႈၼႆၶႃႈ။ ၾၢႆႇသိုၵ်းလွႆတဢၢင်းတႄႉဝႃႈ ထၢင်ႇပဵၼ်သိုၵ်းမၢၼ်ႈလႄႈ ယိုဝ်းၽိတ်းၵူၺ်း ဝႃႈၼႆ။ ယွၼ်ႉပၢင်တိုၵ်းလႄႈ ၵူၼ်းၼႂ်းဢိူင်ႇမိူင်းယဵၼ် ပၢႆႈယၢၼ်ႁိူၼ်းယေးသူၼ်ၼႃးသေ ငိူင်ႉဝႄႈၽေးသိုၵ်း ဢွၼ်ၵၼ်ၵႂႃႇမူၵ်းယူႇ ၼႂ်းထိူၼ်ႇၼႂ်းၶိူဝ်း ၵမ်ႈၽွင်ႈ ပၢႆႈႁႃပီႈၼွင်ႉ ၼႂ်းၶူးၼႂ်းဝဵင်းၵေႃႈမီးၼႆၶႃႈဢေႃႈ။ ၸိူဝ်းၼႆႉပဵၼ်ၶၢဝ်ႇငၢဝ်း ဢၼ်ပဵၼ်ၵႂႃႇ ၼႂ်းပီ 2017 ၼႆၶႃႈဢေႃႈ။ ၶၢဝ်ႇမႂ်ႇငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈ ထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈတႄႉ ၶဝ်ႈတူၺ်းလႆႈတီႈ TV DVB သေဢမ်ႇၵႃး ၶဝ်ႈတူၺ်းလႆႈထႅင်ႈတီႈ ဝႅပ်ႉသၢႆႉ www.shannews.org ၼႆၶႃႈဢေႃႈ။ ၶႃႈယိင်းဢူႈမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈလီၵတ်းယဵၼ်သေၵမ်း မႂ်ႇသုင်ၶႃႈ။